မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတွၼ်ႈတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၵၢၼ်ၶုတ်းႁႄႈတီႈမိူင်းပွၵ်ႉၼႆၶႃႈဢေႃႈ ၼႂ်းၼႃႈလိၼ်သိုၵ်းဝႃႉ UWSA ၶဝ်ၼၼ်ႉၼႆၶႃႈ။ ဢၼ်ၼႆႉၵေႃႈ တိူဝ်းၼမ်မႃးပဵၼ်ပႅတ်ႇပုၼ်ႈၵမ်းလဵဝ် ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ် မုၵ်ႉၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ၼႆၶႃႈဢေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉဝႃႈ တီႈမိူင်းပွၵ်ႉဢၼ်မီးၼႂ်းၼႃႈလိၼ် ၽွင်းငမ်းတပ်ႉသိုၵ်းဝႃႉ UWSA ၼၼ်ႉၼႆၶႃႈဢေႃႈ ဢၼ်ပဵၼ်ၵၢၼ်ၶုတ်းႁႄႈႁႃယၢပ်ႇ ဢမ်ႇၼၼ်ၵေႃႈ ဢၼ်ႁွင်ႉဝႃႈ rare earth ၼႆၼၼ်ႉ ဢၼ်ဝႃႈၼၼ်ႉၼႆၶႃႈဢေႃႈ တိူဝ်းတွၼ်းၼမ်မႃးလိူဝ်မိူဝ်ႈပူၼ်ႉမႃး 10 ပီၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၶႃႈ ဢၼ်ဢွၵ်ႇၵႂႃႇမိူဝ်ႈၼႂ်းဝၼ်းထီႉ 19 6 လိူၼ် 2025 ပူၼ်ႉမႃးၼၼ်ႉၼႆၶႃႈဢေႃႈ တႅမ်ႈဝႆႉဝႃႈ ၼႂ်းၼႃႈလိၼ်ၼၼ်ႉၼႆၶႃႈ ပူၼ်ႉမႃးမိူဝ်ႈပီ 2015 ၼၼ်ႉ မီးမိူင်ႁႄႈႁႃယၢပ်ႇသၢမ်တီႈၵူၺ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ၼႂ်းပီ 2025 ၼႆႉတႄႉ ၼႂ်းၶႅပ်းႁၢင်ႈဢၼ်ယူႇၼိူဝ်လၢဝ်ပွမ်သေ ထၢႆႇဝႆႉၼၼ်ႉ ဢၼ်ၼႆႉၵေႃႈ ႁၼ်မီးမိူင်ၶုတ်းႁႄႈ 26 တီႈလႄႈ လႆႈဝႃႈတိူဝ်းၼမ်မႃးပႅတ်ႇပုၼ်ႈ ၼႂ်းၼၼ်ႉတႃႇသၢမ်တီႈၼႆႉၼႆၶႃႈဢေႃႈ ယၢၼ်ၵႆၵၼ်တင်း ဝဵင်းမိူင်းပွၵ်ႉမွၵ်ႈသေ 2 လၵ်းၵူၺ်း ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ မိူင်ၶုတ်းႁႄႈဢၼ်တိုၵ်ႉႁႃတႄႇမီးမႃး ဝၢႆးလင်ပီ 2022 ၼႆႉၼႆၶႃႈဢေႃႈ မီးႁိမ်းၾင်ႇၼမ်ႉၽၢႆ ဢၼ်လႆလတ်းၵႂႃႇၼႂ်း လွၵ်းၼႃးမိူင်းပွၵ်ႉလႄႈ ႁဵတ်းႁႂ်ႈၼမ်ႉတႂ်ႈလိၼ်ဝူၺ်ႇႁၢင်ႈသေၼႆၶႃႈဢေႃႈ။ ဢၼ်ၼႆႉၵေႃႈ လီမႆႈၸႂ်တႃႇပၢႆးယူႇလီၵူၼ်းမိူင်းပွၵ်ႉၶဝ်တႄႉတႄႉဝႃႈဝႃႈ ဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ယွၼ်ႉဝႃႈ ၸၢႆး ဢၼ်ၼႆႉၵေႃႈ လၢႆးလွၵ်းၶုတ်းႁႄႈႁႃယၢပ်ႇၼႆႉၼႆၶႃႈဢေႃႈ ၶဝ်ဢဝ်သၢၼ်ထၢတ်ႈဢၼ်မီးၵွင်ႈထွၵ်ႇသႂ်ႇ ၼႂ်းတေႃႈၼႆၶႃႈဢေႃႈ ဢၼ်တေလူင်းၵႂႃႇတၢင်း ႁူၺ်ႈတၢင်းလွႆသေၼႆၶႃႈ ထွင်ႇဢဝ်ႁႄႈသၢၼ်ၵွင်ႈ ၸိုမ်းၶဝ်ႈၼႂ်းလိၼ်ၼႂ်းၼမ်ႉ ႁဵတ်းႁႂ်ႈသၽႃႇဝၼႆၶႃႈဢေႃႈ ၾိင်ႈတိုၼ်း ပဵၼ်လူႉလႅဝ်ယဝ်ႉၶႃႈဢေႃႈ။ ယဝ်ႉၵေႃႈ ပဵၼ်ၼမ်ႉထူမ်ႈၼမ်ႉၼွင်းမႃး ယဝ်ႉၵေႃႈ တုမ်ႉယွၼ်ႈထိုင် ၵၢၼ်ၽုၵ်ႇၵၢၼ်သွမ်ႈလႄႈ လွင်ႈၸႂ်ႉတိုဝ်းၼႆၶႃႈဢေႃႈ ၼမ်ႉၸိူဝ်းၼႆႉ တေၸႃႉၵႂႃႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ မိူင်ၶုတ်းႁႄႈၼႆၶႃႈဢေႃႈ တီႈမိူင်းပွၵ်ႉၼႆႉၼႆၶႃႈ မီးၼႂ်းဝူင်ႈၵၢင် ဢၼ်ပဵၼ် မႄႈၼမ်ႉၶူင်းလႄႈတင်း မႄႈၼမ်ႉၶွင်ၼႆၶႃႈဢေႃႈ။ ၼမ်ႉတီႈမိူင်း ဢၼ်ၼႆႉၵေႃႈ ၼမ်ႉတီႈမိူင်ႁႄႈၼၼ်ႉၼႆၶႃႈ လႆလူင်းၵႂႃႇတီႈၼႂ်းၼမ်ႉၶႃ ဢၼ်လႆလူင်းမႃးၼႂ်းၼမ်ႉၶူင်းလႄႈ ၼမ်ႉလူၺ်ၼႆၶႃႈဢေႃႈ ဢၼ်လႆၶဝ်ႈတီႈၼႂ်းၼမ်ႉၶွင်ၼႆၶႃႈ။ ယဝ်ႉၵေႃႈ ၵွင်ႉသၢၼ် ဢၼ်ပႃးၼႂ်းၼမ်ႉၼႆႉၼႆၶႃႈဢေႃႈ ယဝ်ႉၵေႃႈ မၼ်းတေ ဢမ်ႇတုမ်ႉတိူဝ်ႉမိူင်းၶႄႇၼႆၶႃႈ။ ဢၼ်ၼႆႉၵေႃႈ ၶဝ်ငိူင်ႉဝႄႈပႅတ်ႈၶႃႈယူႇၼေႃႈ တေဢမ်ႇတုမ်ႉတိူဝ်ႉမိူင်းၶႄႇ ဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ မိူင်းပွၵ်ႉၼႆႉသမ်ႉၼႆၶႃႈဢေႃႈ မိူဝ်ႈဢွၼ်တၢင်းပဵၼ်ဝၢၼ်ႈဢွၼ်ႇ ၵူၼ်းဝၢၼ်ႈ တႆးလႄႈလႃးႁူႇ ယူႇသဝ်း ႁဵတ်းၵၢၼ်ၽုၵ်ႇသွမ်ႈ ၵႃႉၶၢႆယူဝ်းယူဝ်းၵူၺ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ဝၢႆးလင်ၼႆႉၼႆၶႃႈဢေႃႈ ပူၼ်ႉမႃးမိူဝ်ႈ 10 ပီပၢႆၼႆၶႃႈ ယူဝ်းယူဝ်း ဢၼ်ၼႆႉၵေႃႈ ပူၼ်ႉမႃးမိူဝ်ႈ 10 ပီပၢႆၼႆၶႃႈဢေႃႈ သိုၵ်းဝႃႉ UWSA ဢဝ် ႁဵတ်းပိုၼ်ႉတီႈပူၵ်းပွင်ၶိုၵ်ႉတွၼ်းၼႆၶႃႈဢေႃႈ ၵူၼ်းမိူင်းၶႄႇၶဝ် ၶဝ်ႈမႃးသေ မီးႁိူၼ်းတိုၵ်းႁိူၼ်းဝႃး ၾႆးၾႃႉႁိူဝ်ႈလႅင်း မိူၼ်မိူင်းလူင်ၼႆၶႃႈဢေႃႈ။ မီးႁူင်းလဵၼ်ႈ ပၢင်တေႃႇပၢင်လွင်း KTV ယဝ်ႉၵေႃႈ လၢၼ်ႉၶၢႆလဝ်ႈ ယင်းပၢႆပဵၼ်တီႈၸုမ်း ဢၼ်ပဵၼ်ၸႃးၾႅၼ်ႉၶဝ်ၼႆၶႃႈဢေႃႈ ယူႇသဝ်းသေ ႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ တီႈၸႃႉၵႂႃႇၸိူဝ်းၼႆႉၼႆၶႃႈဢေႃႈ။ ယၢမ်းလဵဝ်တႄႉၵေႃႈ လူင်ပွင်ၸိုင်ႈၶႄႇ မိပ်ႇမႃးလႄႈၼႆၶႃႈ သိုၵ်းဝႃႉ UWSA လႆႈတီႉၺွပ်းၸုမ်းၸႃးၾႅၼ်ႉ သူင်ႇၶိုၼ်း ၵူၺ်းၵႃႈ ယင်းတိုၵ်ႉမီးၽေးသၢၼ်ၵွင်ႉ ၶုတ်းႁႄႈႁႃယၢပ်ႇ တေႃႇၵူၼ်းမိူင်းၶဝ်ယူႇယဝ်ႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃး ဢၼ်ပဵၼ်ၽၢႆႇတၢင်း တႆးထီႇဝီႇဢွၼ်ႊလၢႆႊၶဝ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃးၶႃႈ ၵမ်းၼႆႉၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ဢၼ်ပဵၼ်ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်းတပ်ႉသိုၵ်းၶၢင် KIA ၶဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ တီႉၺွပ်းဢဝ်မုၼ်ၸဝ်ႈတႆးလႅင်ၼႆၶႃႈဢေႃႈ သွင်တူၼ် တီႈ ဝိႁၢၼ်ၼႆၶႃႈဢေႃႈ ဝၢၼ်ႈမၢၵ်ႇမုၼ်ႇၵၢႆးၼႆၶႃႈ။ သိုဝ်ႇၶၢဝ်ႇဢၼ်ပဵၼ်သဵင်တႆးလႅင် Shan Ni Voice ၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 11 လိူၼ်ၸုၼ်ႇ ပူၼ်ႉမႃးၼၼ်ႉၼႆၶႃႈဢေႃႈ။ ဢၼ်ပဵၼ်ပႆတၢင်းတပ်ႉသိုၵ်းၶၢင် KIA ၶဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶဝ်တီႉၺွပ်းသင်ႇၶႃႇတႆးလႅင်သွင်တူၼ် တီႈဝိႁၢၼ် တီႈဝၢၼ်ႈမၢၵ်ႇမုၼ်ႇၵၢႆးၼႆၶႃႈ ထုင်ႉတွင်လူင် မႄႈမႆႈၼႆၶႃႈဢေႃႈ ဢိၼ်းတေႃႇၸီးၼႆၶႃႈ။ ဢၼ်ၼႆႉၵေႃႈ ၵူၼ်းပိုၼ်ႉတီႈၶဝ်တႄႉၵေႃႈ ဢွၵ်ႇၶၢဝ်ႇဝႆႉၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းပိုၼ်ႉတီႈၵေႃႉၼိုင်ႈတႄႉၵေႃႈ လၢတ်ႈၼႄဝႃႈ ၶဝ်မႃးတီႉၺွပ်းၵႂႃႇ ပီႈဢၢႆႈၸဝ်ႈသြႃႇၼင်ႈၵျွင်းလႄႈ ထႅင်ႈပႃးၼိုင်ႈၼႆၶႃႈဢေႃႈ။ လႆႈႁူႉၸွမ်းဝႃႈ မိူဝ်ႈၼႂ်းဝၼ်းထီႉ SSPP/SSA ၼႆၶႃႈဢေႃႈ။ ယၢမ်းဝၢႆးဝၼ်း မုၼ်ၸၢင်းသွင်ပႃး ဢၼ်ယူႇတီႈၵျွင်းမၢၵ်ႇမုၼ်ၵႆႇၼၼ်ႉၼႆၶႃႈ။ ၶႃသွင်ၸဝ်ႈၼႆႉၼႆၶႃႈဢေႃႈ ၶဝ်ႈႁူမ်ႈၼႄၵၢင်ၸႂ်လႄႈ ယိပ်းၶိူင်ႈသဵင်သေ သေႃႇပဝ်ႇသဵင် ၽွင်းၼႄၵၢင်ၸႂ်ဢေႃႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၼႂ်းသင်ၶၸဝ်ႈသွင်ၸဝ်ႈၼၼ်ႉၼႆၶႃႈ ဢၼ်ထုၵ်ႇသိုၵ်းၶၢင် KIA တီႉၺွပ်းၵႂႃႇၼၼ်ႉၼႆၶႃႈဢေႃႈ ၸဝ်ႈတူၼ်ထီႉၼိုင်ႈၼႆၶႃႈဢေႃႈ ပဵၼ်ပီႈၼွင်ႉၸဝ်ႈသြႃႇလူင် ဢူးသီႇလႃႇၼၼ်ႇတၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢၼ်ၼင်ႈၵျွင်းဝႆႉ ယၢမ်းလဵဝ်သေ ၸိုဝ်ႈႁွင်ႉဝႃႈ ဢူးတၼ်းလုၼ်ႇ။ ဢၼ်ၼႆႉၵေႃႈ ထႅင်ႈၸဝ်ႈၼိုင်ႈသမ်ႉၼႆၶႃႈ ပဵၼ် ဢူးထၼီႇယၼႆၶႃႈဢေႃႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ယွၼ်ႉလွင်ႈတၢင်းသင်သေၼႆၶႃႈဢေႃႈ လႆႈထုၵ်ႇတီႉၺွပ်းၵႂႃႇၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉလွင်ႈတၢင်းမၼ်းလီတႅတ်ႈတေႃးလႄႈ လႅင်းဢိၼ်ႇထႃႇၼႅတ်ႉၸိူဝ်းၼႆႉလႄႈတင်း လႅင်းၾူၼ်းၼႂ်းဝၢၼ်ႈၼၼ်ႉၵေႃႈ သမ်ႉလႆႈၶၢတ်ႇဝႆႉ တႃႇလႆႈႁူႉၸွမ်းငဝ်းလၢႆးမၼ်းၼၼ်ႉၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈမီးလွင်ႈယၢပ်ႇဝႆႉယူႇတႄႉတႄႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 8 လိူၼ်ၸုၼ်ႇပူၼ်ႉမႃးၼၼ်ႉၼႆၶႃႈဢေႃႈ ဢၼ်ၼၼ်ႉပဵၼ် သင်ၶၸဝ်ႈၼႆၶႃႈဢေႃႈ လႄႈတင်းၵူၼ်းဝၢၼ်ႈၶဝ် ဢွၼ်ၵၼ်ၼႄၵၢင်ၸႂ် သၢၼ်ၶတ်းတေႃႇ ဢၼ်ပဵၼ်ၸုမ်းသိုၵ်းၶၢင် KIA လႄႈ ၵူၼ်းၵႃႉၶဝ်ၼႆၶႃႈဢေႃႈ ဢၼ်မႃးၶုတ်းၶမ်းဝႆႉတီႈႁူင်းႁဵၼ်းလႄႈ ပၢင်မၢၵ်ႇၼင် တီႈဝၢၼ်ႈမၢၵ်ႇမုၼ်ၵႆႇၼႆၶႃႈဢေႃႈ ဢၼ်ပဵၼ်တီႈလိၼ်ၶွင်ဝၢၼ်ႈလႄႈ တီႈလိၼ်ၶွင်သႃႇသၼႃႇၵေႃႈၸႂ်ႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈၼႆၶႃႈဢေႃႈ လၢတ်ႈၼႄတီႈသိုဝ်ႇၶၢဝ်ႇတႆးလႅင်ၼႆၶႃႈ သျၢၼ်းၼီႇဝွႆႉ ဝႃႈ ဝၢႆးသေပၢင်ၼႄၵၢင်ၸႂ်မႃးလၢႆၸူဝ်ႈမူင်းၵူၺ်းၼႆၶႃႈဢေႃႈ ဢၼ်ပဵၼ်ၽၢႆႇတၢင်းတပ်ႉသိုၵ်းၶၢင် KIA ၶဝ်ၼႆၶႃႈ ဢၼ်ၼႆႉၵေႃႈ လႆႈၸွမ်းၶဝ်ႈၵူတ်ႇထတ်းႁႃတူဝ် ၵူၼ်းဢၼ်ဢွၼ်ႁူဝ်ၼႄၵၢင်ၸႂ်ၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ သင်ၶၸဝ်ႈသွင်တူၼ်ၵေႃႈၼႆၶႃႈ ၶဝ်ပႃးၸွမ်းသဵင်ႁွင်ႉသေၼႆၶႃႈဢေႃႈ ၼႄၵၢင်ၸႂ်လႄႈ ၵူၼ်းပိုၼ်ႉတီႈထုင်ႉၼွင်လူင်ၶဝ် ၵမ်ႈၽွင်ႈတႄႉၼႆၶႃႈ ဢၼ်ၼႆႉၵေႃႈ ထတ်းသၢင်ဝႃႈ လွင်ႈဢၼ်သင်ၶသွင်တူၼ်ၺႃးတီႉၺွပ်းၼႆႉၼႆၶႃႈ ဢဝ်တေၸၢင်ႈၵဵဝ်ႇၶွင်ႈၸွမ်း လွင်ႈၼႄၵၢင်ၸႂ် သၢၼ်ၶတ်းတေႃႇၸုမ်းသိုၵ်းၶၢင် KIA လႄႈ ၵုမ်ႇပၼီႇၶုတ်းၶမ်းၶဝ်ၵူၺ်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းၽၢႆႇတၢင်းငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်း ၵၢၼ်ၶုတ်းႁႄႈတီႈမိူင်းပွၵ်ႉၼၼ်ႉၼႆၶႃႈဢေႃႈ။ ၵၢၼ်ၶုတ်းႁႄႈတိုဝ်းၼမ်မႃးလႄႈ ဢၼ်ၼႆႉၵေႃႈ မီးလွင်ႈယၢပ်ႇၽိုတ်ႇတွၼ်ႈတႃႇ ၵူၼ်းမိူင်းတီႈယူႇသၢင်ႈၵိၼ်သဝ်းလႄႈ ႁဵတ်းၵၢၼ်ၽုၵ်ႇသွမ်ႈၵိၼ် တီႈၸႃႉၵေႃႈ ၸိူဝ်းၼႆႉ ၼမ်ႉၵေႃႈဝူၺ်ႇႁၢင်ႈမႃး ၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ ပီႈၼွင်ႉၶဝ် ၸိူဝ်းယူႇၼႂ်းပိုၼ်ႉတီႈၸိူဝ်းၼႆႉၶႃႈလူး ဢၼ်ၼႆႉၵေႃႈ မီးၶၢဝ်ႇငၢဝ်းလႄႈ ငဝ်းလၢႆးမိူၼ်ႁိုဝ်ၸိူင်ႉႁိုဝ်ၽွင်ႈၼႆၵေႃႈ ပီႈၼွင်ႉၶဝ် မွၵ်ႇလၢတ်ႈၼႄဝႆႉ ၽၢႆႇတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈယူႇၶႃႈဢေႃႈ။ ယဝ်ႉၵေႃႈ ၶၢဝ်ႇငၢဝ်းထီႉသွင်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ၼႆႉ ၽၢႆႇတၢင်းသိုၵ်းၶၢင် KIA ၶဝ်ၼႆၶႃႈ။ ဢၼ်ၼႆႉၵေႃႈ တီႉၺွပ်းဢဝ်ၽၢႆႇတၢင်းမုၼ်ၸဝ်ႈတႆးလႅင်ၵႂႃႇ သွင်တူၼ်သွင်ပႃး ဝႃႈၼင်ႇၼႆၶႃႈဢေႃႈ။ လွင်ႈတၢင်းသင်တႄႉတႄႉတႄႉၵေႃႈ ဢမ်ႇႁူႉၸွမ်းၼႆ ဢၼ်ၼႆႉ ၵူၼ်းပိုၼ်ႉတီႈၶဝ်တႄႉၵေႃႈ လၢတ်ႈၼႄၼင်ႇၼႆၶႃႈ။ ဢၼ်ၼႆႉၵေႃႈ ၵူၼ်းပိုၼ်ႉတီႈၶဝ်ထၢင်ႇထိူမ်တႄႉၵေႃႈ လၢတ်ႈတေပဵၼ်လွင်ႈဢၼ်မုၼ်ၸဝ်ႈသွင်တူၼ်ၼႆႉ ဢွၵ်ႇၼႄၵၢင်ၸႂ်ၸွမ်းၵူၼ်းမိူင်း ဢၼ်သၢၼ်ၶတ်းၽၢႆႇတၢင်း သိုၵ်းၶၢင် KIA ၶဝ်ၵေႃႈ ၸၢင်ႈပဵၼ်လႆႈ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းဝၼ်းမိူဝ်ႈၼႆႉတႄႉၵေႃႈ တေမီးၼင်ႇၼႆသေ ပီႈၼွင်ႉၶဝ် မီးၶေႃႈတၢင်ႇႁၼ်ထိုင်ၸိူင်ႉႁိုဝ်ၼႆၵေႃႈ မွၵ်ႇလၢတ်ႈၼႄဝႆႉလႆႈယူႇၶႃႈဢေႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။